မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 17 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၶွင်ဝၼ်းၼိုင်ႈၵၼ်ၼႃႇ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပထမိၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ ၵူၺ်းၵႃႈ ႁူဝ်ၶေႃႈၶၢဝ်ႇ ဢၼ်လႂ်ဝႃႈၼၼ်ႉ ပေႃးပီႈၼွင်ႉၶဝ် ဢမ်ႇထွမ်ႇသုတ်းၵေႃႈ တေဢမ်ႇႁူႉတီႈပွင်ႇမၼ်းဝႃႈ ၶၢဝ်ႇဢၼ်လႂ်လၢႆ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇလဵဝ် ၶၢဝ်ႇသိုၵ်းၶူဝ်းၶဵဝ် SSPP ၼႂ်းၸႄႈဝဵင်းၵေးသီး ဢိတ်းၼိုင်ႈ ဢွၼ်တၢင်းၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ တီႈဢၼ်ၶဝ်ၺွပ်းၵႂႃႇၼၼ်ႉၼႆ ပႆႇလႆႈပွႆႇတူဝ်ပၼ်မႃးၶိုၼ်း။ ဢၼ်ဝႃႈၺွပ်းဢဝ် ပေႃႈထဝ်ႈ ပေႃႈလုင်းၵေႃႉၼိုင်ႈ ပေႃႈလုင်းၵေႃႉၼိုင်ႈ ဢၼ်ၸဝ်ႈႁိၼ်းယႃႈႁႄႉၵေႃႈ ၺွပ်းၵႂႃႇပေႃႉထုပ်ႉၸႅတ်ႈထၢမ် မတ်ႉဝႆႉၼႂ်းသိင်ႇဝူဝ်း ဢၼ်ဝႃႈၼၼ်ႉၶႃႈၼေႃႈ။ ၸဝ်ႈၸႄႈဝဵင်းၵေႃႉၼႆႉ ၸိုဝ်ႈဝႃႈ ၸၢႆးဢူး ၼႆၶႃႈၼေႃႈ။ ၸိုဝ်ႈဝႃႈ ၸၢႆးဢူး ၼႆၶႃႈ။ ဢမ်ႇပႆႇပွႆႇမႃးၶိုၼ်းၶႃႈ။ ပေႃႈလုင်းၵေႃႉၼႆႉ တၢႆႁိုဝ်လီႁိုဝ်ၼႆ ပီႈၼွင်ႉၸိူဝ်ႉၶိူဝ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵေႃႈ ဢမ်ႇလႆႈႁူႉၶၢဝ်ႇ လႆႈႁူႉငၢဝ်း ၼႆၶႃႈၼေႃႈ။ ဢၼ်ၸဝ်ႈၸႄႈဝဵင်းၸၢႆးဢူး ဢၼ်ဝႃႈၼႆႉ ယူႇဝႆႉၼႂ်းၸႄႈဝဵင်းၵေးသီး ၼႆၶႃႈၼေႃႈ။ ယူႇဝႆႉၼႂ်းၸႄႈဝဵင်းၵေးသီးၶႃႈ။ ယဝ်ႉၵေႃႈ လွင်ႈတၢင်းဢၼ်မႃးၺွပ်း ပေႃႈလုင်းဢၼ်ၸပ်းယႃႈၼၼ်ႉ ၼႆၶႃႈၼေႃႈ။ ဢၼ်ၸပ်းႁိၼ်းယႃႈၼၼ်ႉၵႂႃႇၼၼ်ႉၼႆ ၵွပ်ႈသင်လႄႈ ၵႂႃႇတီႉၺွပ်းမၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ၸၢႆးဢူးၼႆႉ ၶႂ်ႈၵိၼ်ယႃႈ ၶႂ်ႈၵိၼ်ယႃႈႁေ သမ်ႉ ၵမ်းၼႆႉ သမ်ႉဢမ်ႇႁတ်းၵႂႃႇသိုဝ်ႉ ၼႆၶႃႈၼေႃႈ။ သမ်ႉၵႂႃႇၸႂ်ႉ ၵမ်းၼႆႉ ၼႅတ်ႉတူၵ်း တဵမ်ၸဝ်ႉတဵမ်ၸဵဝ်း ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၸၢႆးဢူးၼႆႉ ၶႂ်ႈၵိၼ်ယႃႈႁႅင်းၼႃႇလႄႈ ၸႂ်ႉပေႃႈလုင်းၵေႃႉၼႆႉ ၵႂႃႇသိုဝ်ႉလႄႈ ပေႃႈလုင်းၵေႃႉၼႆႉ သမ်ႉဝႃႈ ဢမ်ႇၵႂႃႇ ၵဝ်ဢမ်ႇပေႃးယူႇလီ ၵဝ်ဢမ်ႇႁူႉတီႈၶၢႆမၼ်းၼႆ။ ပေႃးဝႃႈႁူႉတီႈၶၢႆမၼ်းၵေႃႈ သမ်ႉတေၵႂႃႇၺႃးတၢမ်ႇ တၢင်းၽိတ်းထႅင်ႈ ဢမ်ႇၵႂႃႇၵေႃႈ သမ်ႉၺွပ်းပေႃႉထုပ်ႉၸႅတ်ႈထၢမ်ႁေ ဝႃႈႁဵတ်းသင် ဢၼ်တီႈလုင်းႁဝ်းၵိၼ်ၼႆႉ ဢၼ်တီႈလုင်းႁဝ်းၵိၼ်ၼႆႉလူး သမ်ႉၵႂႃႇဢဝ်တီႈလႂ်မႃး ၸိူင်ႉၼႆသေ တၢင်ႇတၢင်းၽိတ်းပႅတ်ႈ တၢင်ႇတၢင်းၽိတ်းသႂ်ႇပေႃႈလုင်းၼႆႉသေ ၺွပ်းပေႃႉထုပ်ႉၸႅတ်ႈထၢမ်သေ လၢၵ်ႈၵႂႃႇမတ်ႉပႅတ်ႈ ၼႂ်းသိင်ႇဝူဝ်းပိူၼ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင် ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း ၼႅတ်ႉၼႆႉၵေႃႈ တႃႇလီယိတ်းၶဝ်ႈၵူင်ဝႆႉဝႆႉတႄႉ ၶႂ်ႈဝႃႈၼႆ မၢင်ၵမ်းၼႆႉၵေႃႈ ယွၼ်းၼွမ်းယွၼ်းၵႃႈတေႃႇၶႃႈၼေႃႈ။ ပဵၼ်ၸိူင်ႉႁိုဝ် ၵမ်းၼႆႉ ၶႂ်ႈၽၢၵ်ႇထိုင် ၵူၼ်းလူင် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ပေႃးၸႂ်တိုၵ်ႉပဵၼ်တႆးယူႇၼႆၶႃႈၼေႃႈ၊ ပေႃးၸႂ်တိုၵ်ႉပဵၼ်တႆးယူႇ ႁႂ်ႈတူၺ်းပၼ်လုၵ်ႈၼွင်ႉတပႄး ဢၼ်ႁဵတ်းမိူၵ်ႈတေႃႇၵူၼ်းမိူင်းၼၼ်ႉ ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈသင်လႄႈၼႆ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၸိူဝ်းၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇၺႃးတၢမ်ႇႁႃႉ၊ သိုၵ်းၶူဝ်းၶဵဝ် SSPP ဢမ်ႇလႆႈႁဵတ်းတႄႉႁႃႉ ၼႆၼၼ်ႉၼႃႇ။ ဢမ်ႇလႆႈႁဵတ်းတႄႉႁႃႉ၊ ႁဝ်းၶႃႈသႂ်ႇႁၢႆႉပၢႆႉသီႁႃႉၼႆ သူၸဝ်ႈလူင်းၵူတ်ႇထတ်းတူၺ်း။ ပေႃးဝႃႈမၼ်းဢမ်ႇၸႂ်ႈတႄႉၼႆ ႁဝ်းၶႃႈတေယွမ်းႁပ်ႉၽိတ်းၶႃႈ ႁဝ်းၶႃႈၵူၼ်းမိူင်း။ သင်ဝႃႈမၼ်းပဵၼ်တႄႉၵႂႃႇၼႆ သူၸဝ်ႈသမ်ႉတေပၼ်တၢမ်ႇတၢင်းၽိတ်းမၼ်းၸိူင်ႉႁိုဝ်။ ပေႃးပဵၼ်ၵူၼ်းၵႅၵ်ႉၵူၼ်းပႅတ်ႈလၢႆၼႆ သူၸဝ်ႈၵျိူၵ်ႈၼႃႇ ၶႂ်ႈႁပ်ႉလဵင်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်သူႁပ်ႉလဵင်ႉၼႆ ၵူၼ်းၵႅၵ်ႉၵူၼ်းပႅတ်ႈလၢႆၼႆႉ သူလႆႈၼမ်ႉတွၼ်းၽွၼ်းလီမၼ်းဢီႈသင်၊ သူလႆႈၼမ်ႉတွၼ်းၼမ်ႉမျၢတ်ႈမၼ်းတီႈလႂ်၊ သူလႆႈလွၵ်ႇၸႂ်ႉမၼ်းလႄႈ ႁႂ်ႈမၼ်းႁဵတ်းမိူၵ်ႈ။ ဢၼ်မၼ်းႁဵတ်းမိူၵ်ႈၼၼ်ႉ သမ်ႉတေလႆႈမႃး တႃႇမႃးလဵင်ႉလူၼႂ်းတပ်ႉသိုၵ်း တႃႇတေလႆႈငိုၼ်းမႃးသၢၵ်ႈပၼ်ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၶႃႈႁႃႉၼႆ။ ဢၼ်ၼႆႉ ၶႃႈထတ်းသၢင်ပၼ် ႁႂ်ႈမၼ်းတႅတ်ႈတေႃးဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၼႆႉ ႁႅမ်တၢႆၵေႃႈ ၵႃႈလႆႈတၢႆၶႃႈ။ ပိူၼ်ႈလူလၢႆၸိူင်ႉႁိုဝ်ၵေႃႈ ၵႃႈလႆႈဢေႃႈဢေႃႈၶႃႈ။ ၸုမ်းလႂ် ၸုမ်းယိပ်းၵွင်ႈၵၢင်ႇ ၸုမ်းလႂ်မႃးၵေႃႈ တိုၼ်းတေလႆႈဢေႃႈၸဝ်ႈဢေႃႈၶႃႈၵူၺ်း၊ ဢမ်ႇမီးတၢင်းတႃႇတေတေႃႇသူႈလုၵ်ႉၽိုၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵၢင်ၸႂ်ၵူၼ်းမိူင်းသေ ဢွၵ်ႇမႃးထတ်းသၢင်လႄႈ တႅမ်ႈတၢင်ႇပၼ်ၶၢဝ်ႇၵႂႃႇၸိူင်ႉၼႆ သူၸဝ်ႈၶႂ်ႈၸင်းၵေႃႈၸင်း ၵဝ်ၶႃႈဢမ်ႇဝႃႈႁင်ၼႃႇ။ ပေႃးႁဝ်းၶႃႈၶိုၼ်းမႃးတူၺ်းငဝ်းလၢႆး ဢၼ်တီႈပိူင်ပဵၼ်ယူႇၼႆႉၼႆ ဢၼ်သူၸဝ်ႈလူဝ်ႇလႆႈႁဵတ်းၼၼ်ႉ မီးထႅင်ႈတင်းၼမ်ၶႃႈ။ ဢမ်ႇၸႂ်ႈၵူၼ်းမိူင်းဢၼ်ၵိၼ်ယႃႈ ဢၼ်သူႇယႃႈ ဢၼ်ၶၢႆယႃႈယူႇၸိူဝ်းၼႆႉ။ ပေႃးသူၸဝ်ႈၶႂ်ႈပိၵ်ႉပႅတ်ႈ ႁူင်းတူမ်ႈယႃႈ ၵူၼ်းၶၢႆယႃႈ ၵူၼ်းႁုင်တူမ်ႈၶၢႆယူႇၸိူဝ်းၼႆႉ ပေႃးၼႆၸိုင် မတ်ႉၸွၵ်းပႅတ်ႈ လုၵ်ႈလၢင်းၼၢင်းမေး ၽူႈယႂ်ႇ ၵူၼ်းလူင် ၼႂ်းမုၵ်ႉၸုမ်း SSPP သူၼၼ်ႉ တင်းမူတ်းၵေႃႈ တေလီဢေႃႈ။ ယႃႈမႃႉ ယႃႈၽိၼ်ႇ ယႃႈၶၢဝ်ၼႆႉ တိုၼ်းႁၢႆၵမ်းသိုဝ်ႈၶႃႈၼႃႇ။ တိုၼ်းႁၢႆၵမ်းသိုဝ်ႈၶႃႈ။ ပေႃးဝႃႈ သူမတ်ႉၸွၵ်း ပေႃႉထုပ်ႉ ၸႅတ်ႈထၢမ် ၸႃႉဢၼ်ပဵၼ်မေး ၽူႈယႂ်ႇၵူၼ်းလူင် ဢၼ်ပဵၼ်မီးဢႃႇၼႃႇဢွၼ်ႇ ဢိတ်းဢွတ်းႁေ မီးႁူင်းတမ်ႈယႃႈႁင်းၵူၺ်းႁိုဝ် ဢမ်ႇၼၼ် ႁူဝ်ၼႃႈမုၵ်ႉၸုမ်းမၼ်း ႁူဝ်ၼႃႈမုၵ်ႉၸုမ်းမၼ်းသမ်ႉပဵၼ်ၵူၼ်းႁုင်တူမ်ႈ ၵူၺ်းၵႃႈ လုၵ်ႈၼွင်ႉတပႄးမၼ်းသမ်ႉ ပၼ်လုၵ်ႈလၢင်းၼၢင်းမေးမၼ်း ၵႂႃႇသိုပ်ႇၶၢႆတေႃႇ ၸိူင်ႉၼၼ်ၼၼ်ႉ ၶႃႈႁဝ်းဝူၼ်ႉဝႃႈ မၼ်းပဵၼ်ၵၢၼ်ဢၼ်ဢမ်ႇၶႅမ်ႉလႅပ်ႈ မၼ်းပဵၼ်ၵၢၼ်ဢၼ်ပေႉၵိၼ် လူလၢႆ ၼိၵ်ႈၸၢၵ်ႈၵူၼ်းမိူင်းၵူၺ်းၶႃႈ။ ၶႃႈဝူၼ်ႉဝႃႈတႄႉၼႃႇ ပေႃးႁဵတ်းၸိူင်ႉၼႆမႃး ပီသိုပ်ႇပီ ပီယၢဝ်းၶၢဝ်းႁိုင်မႃးယဝ်ႉ မၼ်းၸပ်းဢၵျၢင်ႉတၢင်းယၢမ်ႈယဝ်ႉ။ ၵမ်းၼႆႉ ပေႃးဢမ်ႇမီးငိုၼ်းမႃးၵေႃႈ ၵႂႃႇႁႃတၢင်းၽိတ်းၵူၼ်းမိူင်း၊ ၶႂ်ႈလႆႈငိုၼ်းၵေႃႈ ၵႂႃႇႁႃတၢင်းၽိတ်းၵူၼ်းမိူင်း၊ ၶႂ်ႈလႆႈသိုၵ်းၵေႃႈ ႁႃတၢင်းၽိတ်းၵူၼ်းမိူင်း။ ၵွပ်ႈပိူဝ်ႈၼၼ်လႄႈ ၸူၼ်ဢၼ်ယူႇၼႂ်းမိူင်းတႆးႁဝ်းၶႃႈၼၼ်ႉ မၼ်းၼမ်လိူင်ႇၶိုၼ်ႈမႃးတိၵ်းတိၵ်း။ ၵွပ်ႈပိူဝ်ႈမၼ်းၼမ်မႃးၸွမ်း ၸိူင်ႉၼင်ႇဢၼ်သူႁဵတ်း ဢွၼ်ႁူဝ်ထူဝ်းၼႃႈဝႃႈ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆၶႃႈ၊ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၵဝ်ၶႃႈ သုမ်းၸၢတ်ႈပၢၼ်ၵဝ်ၶႃႈမႃးၼႆႉ ၶိုင်ႈၵူၼ်းယဝ်ႉၶႃႈ၊ ၶိုင်ႈၵူၼ်းယဝ်ႉၶႃႈ။ ၵွပ်ႈသင်လႄႈ ၶိုင်ႈၵူၼ်းၼိုင်ႈလႄႈလႃႇ၊ ဢသၢၵ်ႈ 40 ပၢႆၵႂႃႇၼႆႉတႄႉ ၵူၼ်းႁဝ်းၼႆႉ မၼ်းတူၵ်းၶိုင်ႈလိူဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတေလႆႈႁဵတ်း ဢၼ်ႁဝ်းၶႃႈတေလႆႈသင်ႇ ဢၼ်ႁဝ်းၶႃႈတေလႆႈလၢတ်ႈၼႄၵူၼ်းတင်းၼမ် ႁႂ်ႈပေႃးပွင်ႇၸႂ်ၼၼ်ႉလႄႈ ႁဝ်းမီးတၢင်းႁူႉ တၢင်းၸဵၼ်းၸႃး ဢၼ်ႁဝ်းႁတ်း ဢၼ်ႁဝ်းႁဵတ်းလႆႈၼၼ်ႉၼႆႉ လူဝ်ႇလႆႈၶတ်းၸႂ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ လူဝ်ႇလႆႈၶတ်းၸႂ် သိုဝ်ႈၽႂ်မၼ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းယႃႇပေၼင်ႈႁေ ပႂ်ႉသႄႉၼႄး ပႂ်ႉလၢတ်ႈလွင်ႈဢၼ်ဢမ်ႇၸႂ်ႈၼၼ်ႉႁေ ၶိုၼ်းပၼ်တၢင်းႁၼ်ထိုင်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢမ်ႇလႆႈႁပ်ႉလွင်ႈပဵၼ်ထမ်း ဢမ်ႇလႆႈႁပ်ႉၸွမ်းၼင်ႇပိူင်ပဵၼ်တြႃးလႄႈ ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၶႃႈၼႃႇ၊ ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈ။ ၵွပ်ႈပိူဝ်ႈဢၼ်ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ပိူင်ပဵၼ်ၸိူင်ႉႁိုဝ်လႃႇ၊ ပိူင်ပဵၼ်ဢၼ်တီႈမီးတႄႉ ပဵၼ်တႄႉမီးတႄႉယူႇၼႂ်းဝၼ်းမိူဝ်ႈၼႆႉၼၼ်ႉ သူၸဝ်ႈႁၼ်ထိုင်ဝႃႈ ၵူၼ်းမိူင်းတႆးႁဝ်းၶႃႈၼၼ်ႉ ပဵၼ်လွင်ႈဢၼ်ယၢပ်ႇၽိုတ်ႇ ပဵၼ်လွင်ႈဢၼ်ၵိၼ်းၸႂ် ပဵၼ်လွင်ႈဢၼ် ၵူၼ်းမိူင်းႁဝ်းၶႃႈ တေလႆႈယၢပ်ႇလႄႈလႆႈၽိုတ်ႇ ပဵၼ်လွင်ႈတၢင်းဢၼ် သူဢမ်ႇလီလႆႈတူၺ်းႁၼ်ႁဝ်းႁႃႉၼႆ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၵၢၼ်တီႈႁဝ်းၶႃႈ ဢွၵ်ႇမႃးလၢတ်ႈၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႂ်းမုၵ်ႉၸုမ်း SSPP ၵူၺ်းၵႃႈ လွင်ႈပိူင်ပဵၼ်တႄႉမီးတႄႉၼၼ်ႉ သူၸဝ်ႈဢမ်ႇယွမ်းႁပ်ႉလႆႈ ၼႂ်းၸၢတ်ႈပၢၼ်တပ်ႉသိုၵ်းသူၸဝ်ႈ။ ပေႃးမႃးလၢတ်ႈတႄႉ ပဵၼ်ၶေႃႈၸိူဝ်ႉဢေႃႈ။ ၵူၺ်းၵႃႈ တၢင်းႁဵတ်းၼၼ်ႉ ဢမ်ႇပဵၼ်ၶေႃႈၸိူဝ်ႉၶႃႈၼႃႇ။ ၸိူင်ႉၼၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ဢၼ်တၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉ ၵူႈလွင်ႈလွင်ႈလႄႈ ၸင်ႇဝႃႈ တေလႆႈၶတ်းၸႂ်ၸိူင်ႉႁိုဝ် တေလႆႈႁဵတ်းသၢင်ႈၸိူင်ႉႁိုဝ် တေလႆႈမီးပိူင်ပဵၼ် တေလႆႈမီးပိူင်ပဵၼ် ဢၼ်လႂ်လီ ဢၼ်လႂ်ႁၢႆႉ ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉၼႆႉ ၵွပ်ႈသင်လႄႈ ပိူင်ပဵၼ်မၼ်းမီးမႃးလႃႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ ႁဝ်းၶႃႈ ဢမ်ႇၸၢင်ႈပိုင်ႈဢိင်ဢႃးၵူဝ်းၽႂ် ဢမ်ႇၸၢင်ႈၸႂ်ယႂ်ႇၽႂ်သေဢမ်ႇၵႃး လႆႈမိုၼ်းတႃႁၼ်တပ်ႉသိုၵ်းၵေႃႈ သမ်ႉပဵၼ်တပ်ႉသိုၵ်းဢၼ် ဢမ်ႇႁူဝ်ဢမ်ႇႁၢင် ဢမ်ႇဢဝ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈသေ တေလႆႈႁၼ်ဝႃႈ ၵူၼ်းႁဝ်းတင်းမူတ်းတင်းသဵင်ႈၼႆႉ မီးၵႃႈၶၼ်လႄႈ ဢသၢၵ်ႈသၢႆၸႂ်မိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ ဢမ်ႇၸႂ်ႈတပ်ႉသိုၵ်းဢၼ်ယိပ်းၵွင်ႈႁေ လူဝ်ႇလႆႈႁႃၵိၼ်ၼိူဝ်လင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆႉ မၼ်းပဵၼ်မႃးၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ႁဝ်းၶႃႈတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ယူႇၼႆႉ တေပိူင်ပဵၼ်ၸိူင်ႉႁိုဝ် တေမီးငဝ်းလၢႆးၸိူင်ႉႁိုဝ် လွင်ႈတႄႉႁိုဝ် ဢမ်ႇတႄႉႁိုဝ်ၼႆ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်း မူၼ်ႉမႄးတူၺ်းၼႃႇ၊ ၶိုၼ်းၵႂႃႇထတ်းတူၺ်း မူၼ်ႉမႄးတူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ပဵၼ်လွင်ႈသႄႉၼႄးသူၸဝ်ႈႁႃႉ၊ ဢမ်ႇၼၼ် ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ၼႂ်းၵႄႈၵၢင်တပ်ႉသိုၵ်းႁဝ်းၶႃႈလႄႈသင် ဢၼ်ပဵၼ်ၵူၼ်းမိူင်းႁဝ်းၶႃႈလႄႈသင် ၸႃႉၵႂႃႇၸိူဝ်းၼၼ်ႉႁိုဝ်ၼႆ ၶႂ်ႈႁူႉၸွမ်း ငဝ်းလၢႆးဢၼ်ပိူင်ပဵၼ်မၼ်းၼၼ်ႉၶႃႈၼႃႇ။ ၵူၺ်းၵႃႈ ၼႅတ်ႉၶႃႈၼႆႉၵေႃႈ မၼ်းပေႃးၶႅမ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ယွၼ်းၼွမ်းၶႃႈၼေႃႈ။ ၼႅတ်ႉဢမ်ႇႁႅင်းၶႃႈ မိူဝ်ႈၼႆႉ တူၺ်းဢၼ်လႂ်ၵေႃႈဢမ်ႇလႆႈ ၶဝ်သူင်ႇၶၢဝ်ႇဢၼ်လႂ်မႃးၵေႃႈ တူၺ်းဢမ်ႇလႆႈၶႃႈၼႃႈ။ ပဵၼ်ၸိူင်ႉႁိုဝ် ႁဝ်းၶႃႈမႃးတူၺ်း ပေႃးဝႃႈ SSPP ၼႆ လၢတ်ႈၵႂၢမ်းၵေႃႈ လၢတ်ႈသိုဝ်ႈသိုဝ်ႈၵေႃႈဝႃႈ ပေႃးဝႃႈၸိုဝ်ႈ SSPP ၶိုၼ်ႈမႃးၼႆၵေႃႈ မၼ်းတေလႆႈတွင်ႉၶူၼ်ႉဝႆႉၶႃႈၼႃႈ၊ တွင်ႉၶူၼ်ႉဝႆႉၶႃႈ၊ တွင်ႉၶူၼ်ႉ။ ပေႃးတွင်ႉၶူၼ်ႉၼႆ ႁဝ်းၶႂ်ႈလၢတ်ႈၸိူင်ႉႁိုဝ်လႃႇ။ ပေႃးပဵၼ်ၽၵ်းၵႃႈၵူၼ်းမိူင်းတႄႉ ၵမ်ႈၽွင်ႈသေ တႃႇတေႁၢႆႉတဵမ်တီႈၶႃႈ။ ၵူၺ်းၵႃႈ ပေႃးပိူၼ်ႈၵမ်ႈၽွင်ႈၼိူဝ်ၶဝ် သမ်ႉယွမ်းဢဝ်ႁူဝ်ၶဝ် ၵႂႃႇလွင်သွၵ်ႈတိၼ်ပိူၼ်ႈယူႇတိၵ်းတိၵ်းၼၼ်ႉၼႆႉ ပိူၼ်ႈႁွင်ႉဝႃႈ သိုၵ်းတႆးငိူဝ်ႈႁႃႉ သိုၵ်းတႆးလႅတ်းၶႃႈ ၸႃႉၶဝ်ၸိူဝ်းၼႆႉ။ ၶႃႈၵေႃႈ တေမႃးၽတ်းၶေႃႈၼႆႉ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ လိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ မိူဝ်ႈၼႂ်းဝၼ်းထီႉ 16 ပူၼ်ႉၼႆႉၶႃႈၼေႃႈ၊ မိူဝ်ႈဝၼ်းထီႉ 16 ပူၼ်ႉမႃးၼႆႉၶႃႈ သိုၵ်းၵူဝ်းၵၢင်ႉ MNDAA ၼႄဝႃႈ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ပဵၼ်သၢႆၶၢဝ်ႇသိုၵ်းမၢၼ်ႈ ၼႆသေ ႁေႃႈလိုပ်ႈပႅတ်ႈ ၸုမ်းၽူႈမၢႆၸၢႆးဢူး ၼႂ်းၸႄႈဝဵင်းမၢႆ 25 ၽၢႆႇဢုပ်ႉပိူင်ႇ ၸုမ်းသၢင်လၢဝ်ႉ ၽိုၼ်လိၵ်ႈ လိူၼ်လႅင်းမိူင်းယႂ်ႇ ဝၼ်းထီႉ 16 11 လိူၼ် ပီ 2025 ၸုမ်းသိုၵ်းသၢင်လၢဝ်ႉ SSPP ဝၢၼ်ႈႁႆးၼႆႉ ယၢမ်းလဵဝ်ပဵၼ်ၸုမ်းသိုၵ်း ဝႆးသၢမ်ဝႆး ဝႆးသၢမ်ဝႆးၼႆႉၶႃႈၼေႃႈ။ ၼိုင်ႈၶိုၼ်ႈၵႃးဝႆး ၵႃးပေႃးတႅတ်ႉ လႅၼ်ႈပၢႆႈဝႆး လႅၼ်ႈပၢႆႈသိုၵ်းၵူဝ်းၵၢင်ႉလိုပ်ႈ ၶိုၼ်ႈလွႆဝႆး ၶိုၼ်ႈလွႆဝႆး သိုၵ်းမၢၼ်ႈလိုပ်ႈၶဝ် ၶဝ်ႈလဝ်ႈ ၶိုၼ်ႈလွႆဝႆး ယၢမ်းလဵဝ်သိုၵ်းဝၢၼ်ႈႁႆး ဢမ်ႇၼၼ် သိုၵ်းဝၢၼ်ႈႁႆးဝႆး ၼႆႁိုဝ် တေလႆႈႁွင်ႉၸိူင်ႉႁိုဝ်ၵေႃႈ ယူႇတီႈၽူႈလူၶၢဝ်ႇႁဝ်းၶဝ်ၵဵဝ်ႇၵူၺ်း။ သိုၵ်းၵူဝ်းၵၢင်ႉ MNDAA လႆႈတွၼ်ႈသွၼ်လႄႈ ႁူႉႁၼ် လွင်ႈသိုၵ်းဝၢၼ်ႈႁႆး SSPP ပဵၼ်သၢႆၶၢဝ်ႇ ပဵၼ်သၢႆၶၢဝ်ႇသိုၵ်းမၢၼ်ႈလႄႈ ၸွႆႈသိုၵ်းမၢၼ်ႈ ဢွင်ႇပေႉသိုၵ်း မိူဝ်ႈသိုၵ်းမၢၼ်ႈတင်းသိုၵ်းလွႆ ပဵၼ်ပၢင်တိုၵ်းၵၼ်ၼၼ်ႉသေ သိုၵ်းၵူဝ်းၵၢင်ႉ MNDAA ၵေႃႈ သိုၵ်းၵူဝ်းၵၢင်ႉ MNDAA ၵေႃႈ ဢမ်ႇမီးလွင်ႈယုမ်ႇၸႂ် ၼိူဝ်သိုၵ်းပၢႆႈဝႆး သိုၵ်းဝၢၼ်ႈႁႆး SSPP ယဝ်ႉ။ ၵွပ်ႈၼၼ်လႄႈ မိူဝ်ႈၼႂ်းဝၼ်းထီႉ 15 11 လိူၼ် ပီ 2025 ၼၼ်ႉ သိုၵ်းၵူဝ်းၵၢင်ႉ သင်ႇႁႂ်ႈသိုၵ်းဝၢၼ်ႈႁႆး SSPP ဢွၵ်ႇၶၢႆႉထွႆပၢႆႈပၼ် ၼႂ်းၸႄႈဝဵင်း ၽၢႆႇဢုပ်ႉပိူင်ႇ SSPP မၢႆ 25 ၼၼ်ႉယူႇယဝ်ႉ။ ၽူႈဢွၼ်ႁူဝ်ပၵ်းသဝ်းယူႇသဝ်းဝႆႉတီႈ ၸႄႈဝဵင်းမၢႆ 25 ၼၼ်ႉ ပဵၼ်ၽူႈမၢႆၸၢႆးဢူး ၵေႃႉယၢမ်ႈၺႃးသိုၵ်းၵူဝ်းၵၢင်ႉ ပေႃႉထုပ်ႉတီႈႁူဝ်မၼ်း ယွၼ်းၼွမ်းၶႃႈ တီႈႁူဝ်ဝၢၼ်ႈၼမ်ႉယၢင်းၼၼ်ႉယဝ်ႉ။ ၽူႈမၢႆၸၢႆးဢူးၼႆႉ ဢဝ်သိုၵ်းၵူၼ်းမိူင်းသေ ပၵ်းသဝ်းဝႆႉတီႈ ၵုင်းပႅၼ်ႇ မိူင်းလၢင်း သီႇပေႃႉသေ ၺႃးသိုၵ်းၵူဝ်းၵၢင်ႉ ႁေႃႈလိုပ်ႈပႅတ်ႈၵႂႃႇမူတ်းယဝ်ႉ ၼႆယူႇ ႁေႃႈလိုပ်ႈပႅတ်ႈၵႂႃႇမူတ်းယဝ်ႉ ၼႆယူႇ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးပဵၼ်ပိူၼ်ႈတႄႉ ယူႇလႆႈၵူမ်ႈႁူဝ်ပၼ်ပိူၼ်ႈယဵပ်ႇဝႆႉၶႃႈၼေႃႈ။ ပေႃးပဵၼ်ႁဝ်းၼင်ႇၵၼ်တႄႉ ၵျႃႉၶႅၼ်ႇတႄႉၼင်ႇၵဝ်ႇၶႃႈ ၼႆ ၸင်ႇဝႃႈႁိုဝ်လႃႇ ၸင်ႇဝႃႈႁိုဝ်ၶႃႈၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ႁူႉႁၼ်ႁၼ်ၵၼ်ယူႇၵေႃႈၼႆႉၵေႃႈ တေပဵၼ်ငဝ်းလၢႆးပၵ်းပိူင် ဢၼ် SSPP ႁဝ်းၶႃႈ လႆႈႁဵတ်းပၼ်တႃႇၵူၼ်းမိူင်းႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈႁိုဝ် ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ႁဵတ်းယူႇ ႁၼ်ယူႇ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်ပိူင်ဢၼ် SSPP ႁဝ်းၶႃႈ တေလႆႈဝႃႈ လွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇ တိၵ်းတိၵ်းၼၼ်ႉၶႃႈၼႃႇ။ ယွၼ်းၼွမ်းၶႃႈၼေႃႈ တေတူၺ်းဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉၵႃႈႁိုဝ်ၼႆႉ ယွၼ်းၼွမ်းၶႃႈၼေႃႈ ဝၼ်းထီႉ 8 ၼႆႉၶႃႈ။ ဝၼ်းထီႉ 7 8 ဝၼ်းထီႉ 7 11 လိူၼ် ပီ 2025 ပုၼ်ႉၶႃႈၼေႃႈ။ ဢၼ်ၼႆႉၶႃႈၵေႃႈ မႃးတူၺ်းၵႂႃႇၸွမ်းၵၼ်ထႅင်ႈဢိတ်း တင်း ၶေႃႈပိူင်ပဵၼ်တႄႉႁိုဝ် ဢမ်ႇပိူင်ပဵၼ်တႄႉႁိုဝ်ၼႆ ၶႃႈဢမ်ႇလႆႈၶဝ်ႈမႃးတူၺ်း လၢႆပၢတ်ႈလၢႆၸၼ်ႉဢဝ်ၼႆၶႃႈၼေႃႈ။ ထိုင်ၼႆၶႃႈၼေႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ တေလႆႈတိူဝ်းလိူဝ်ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း။ လွင်ႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တီႈၼႂ်းပိူင်ၵၢၼ်တပ်ႉသိုၵ်းၸိုင်ႈတႆးႁဝ်းၵေႃႈ လႆႈ ယွၼ်းၼွမ်းၵၼ်ၼေႃႈ လႆႈႁူဝ်ၶေႃႈၼႆၶႃႈၼေႃႈ လႆႈႁူဝ်ၶေႃႈ ပုၼ်ႈၽွၼ်းႁဵတ်းဢွၵ်ႇပုၼ်ႈၶူဝ်းၶွင်ၼၼ်ႉ တမ်းဝၢင်းဝႆႉဝႃႈ မိူဝ်ႈတပ်ႉႁဝ်း တူဝ်ႈတၼ်းဝႆႉယူႇၼၼ်ႉတႄႉၼၼ်ႉ တူဝ်ႈတၼ်းဝႆႉယူႇၼၼ်ႉ တေလႆႈမီးၽႅၼ် ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႆမႃးသေ တီႈၶေႃႈတႅပ်းတတ်း ပၢင်ၵုမ်ၵေႃႇမသျိၼ်ႇငဝ်ႈငုၼ်း ၸုမ်းၵႅတ်ႇၶႄၵၢၼ်တပ်ႉသိုၵ်း ႁူဝ်ၶေႃႈမၢႆ 13 ႁူဝ်ၶေႃႈမၢႆ 13 ၵေႃႈတႅပ်းတတ်းတမ်းဝၢင်းဝႆႉဝႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် တေလႆႈဝႆႉၼမ်ႉၼၵ်း ၶဝ်ႈပႃး ဢွၼ်ႁူဝ်ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႆမႃးယူႇ မႃးၸႅင်ႈလႅင်းယူႇယဝ်ႉ။ ၶႂ်ႈၶႅမ်ႉလႅပ်ႈဝႆႉ ႁူဝ်ၶေႃႈၶၢဝ်ႇ SSPP ၶႃႈ ထဝ်ႈတႅမ်ႈတၢင်ႇဝႆႉၼႆႉ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈ။ ၵူၺ်းၵႃႈ ဢမ်ႇႁဵတ်းလႆႈသေၶေႃႈၼႆၶႃႈၼေႃႈ။ ႁူဝ်ၶေႃႈထီႉသွင်မႃးၵေႃႈ ၵူၺ်းၵႃႈ လွင်ႈၵူႈတပ်ႉ ၵူႈႁွင်ႈၵၢၼ် ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း လၢႆးငၢၼ်းၶိုၼ်ႈ လွင်ႈလႆႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တိုၵ်ႉလႆႈႁၼ်ပႆႇၽဵင်ႇယွၼ်ႉၵၼ်လီ ပႆႇၽဵင်ႇယွၼ်ႉၵၼ်လီလႄႈ ဢိင်ၼင်ႇႁိုဝ်တေ သၢင်ႈတိူဝ်းလိူဝ် ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ႁႂ်ႈၽဵင်ႇယွၼ်ႉၵၼ်ၵႂႃႇလႆႈလီငၢမ်းၼၼ်ႉ ၸင်ႇလႆႈထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇ ဢၼ်ၼႆႉမႃးယူႇယဝ်ႉ။ ဢႆႈယႃႇ ၼႂ်းၼႃႈတီႈလႂ် SSPP ၶဝ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းႁေ ႁမ်ႉပေႃးဢွင်ႇမၢၼ်ထၢင်ႇသႃႇၵႂႃႇၵူႈလွင်ႈလွင်ႈၼၼ်ႉၼႆ ၶႃႈႁဝ်းပႆႇႁၼ်ႁေသေဝဵင်းၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈၶႃႈႁဝ်းသႄႉၵၼ်ၼႃႇ လွင်ႈတႄႉ ပႆႇမီးၼႂ်းသေဝဵင်းလႄႈၶႃႈ။ သၢမ် တေဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉၼၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း တေလႆႈၶဝ်ႈပႃး ဢွၼ်ႁူဝ်တီႈၵဵဝ်ႇၶွင်ႈ ႁွင်ႈၵၢၼ်တပ်ႉၽႂ်မၼ်းသေ တေလႆႈၶတ်းၸႂ် ႁိမ်ၶၢဝ်းယၢမ်း ႁိမ်ၶၢဝ်းႁိမ်ယၢမ်း တိူဝ်းလိူဝ်သိုပ်ႇၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇယူႇယဝ်ႉ။ သီႇ လွင်ႈလႆႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၸွမ်းၼင်ႇပိူင်လၢႆးငၢၼ်းၼႃႈၵၢၼ်မီး တေလႆႈသိုပ်ႇ တေလႆႈသိုပ်ႇလၢႆးငၢၼ်းၶိုၼ်ႈ တီႈၵဵဝ်ႇၶွင်ႈၽႂ်မၼ်းသေ လွင်ႈႁဵတ်းသၢင်ႈၼႃႈၵၢၼ်လႄႈ လွင်ႈလၢႆးငၢၼ်းၼႃႈၵၢၼ် ႁႂ်ႈတိူဝ်းလိူဝ်မႃး။ ယွၼ်ႉၽဵင်ႇၵၼ်မႃးၼၼ်ႉ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ။ ဢၼ်ၼႆႉၵေႃႈ ၶႃႈထၢမ်ဢိတ်းၼိုင်ႈၶႃႈ၊ ဢမ်ႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ သူၸဝ်ႈၸွႆႈထႅမ်ၸိူင်ႉႁိုဝ်။ ဢၼ်ပေႃးသူၸဝ်ႈၶႂ်ႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ငၢႆႈဢိတ်းလဵဝ်ၶႃႈ၊ ဢမ်ႇယၢပ်ႇသေဢိတ်းၼႃႇ။ ပေႃးဝႃႈၼႂ်းပႃႇတီႇမႂ်ႇသုင်ၸိုင်ႈတႆးၶဝ် ဢၼ်ႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉ ဢမ်ႇယၢပ်ႇသေဢိတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ယွမ်းမႃႇၼ ယွမ်းတေႃးသ ႁူမ်ႈမိုဝ်းၵၼ်တင်း RCSS သေႁဵတ်း။ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ တေလႆႈၵႂႃႇပိုင်ႈဢိင်တပ်ႉသိုၵ်း ႁႂ်ႈတပ်ႉသိုၵ်းမႃးၸွႆႈႁဵတ်းၵၢၼ် ဢမ်ႇၸႂ်ႈၶႃႈ။ ၵူၺ်းၵႃႈ တပ်ႉသိုၵ်းၼၼ်ႉ ယႃႇပေၵဵပ်းသိုၵ်းလူၺ်ႈ ပိူၼ်ႈဢမ်ႇမီးၵူၼ်းႁဵတ်းၵၢၼ်ၼၼ်ႉ ယႃႇပေၵဵပ်းသိုၵ်း ယႃႇပေမိပ်ႇငႅၼ်းပိူၼ်ႈၵႂႃႇႁဵတ်းသိုၵ်း။ ဢၼ်ၼႆႉၵေႃႈလီယဝ်ႉၶႃႈ။ ပေႃးၶႂ်ႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ။ ပေႃးဝႃႈသူတိုၵ်ႉႁဵတ်းၸိူင်ႉၼၼ်ႁေ ဢၼ်မိပ်ႇငႅၼ်း ဢမ်ႇၶႂ်ႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းသေ ဢဝ်ၶေႃႈတၢင်ႇပိုၼ်ၽၢဝ်ႇဢၼ်ၼႆႉ မႃးလွၵ်ႇလႅၼ်ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းယူႇတိၵ်းတိၵ်း ပေႃးၼႆၸိုင် ဢၼ်ၼၼ်ႉမၼ်းပွင်ႇဝႃႈ ၵႂၢမ်းလွၵ်ႇၼၼ်ႉ လႆႈမႃးတီႈၸုမ်းၵျႃႉၽႅၼ်ႉၶႃႈႁႃႉ ၸဝ်ႈၶဝ်၊ လႆႈမႃးတီႈၸုမ်းၶႄႇမေႃလႅၼ်ၶႃႈႁႃႉ ၸဝ်ႈၶဝ်။ ၵွပ်ႈပိူဝ်ႈဢၼ်တီႈၸဝ်ႈၶဝ်လၢတ်ႈယူႇၼႆႉ မၼ်းပႆႇမီးသေၶေႃႈ၊ မၼ်းပႆႇႁဵတ်းလႆႈသေဢၼ်လႄႈ ၼႂ်းပိူင်ပဵၼ်တႄႉမီးတႄႉၼၼ်ႉ သူၸဝ်ႈတိုၵ်ႉဢဝ်ဝႆႉတီႈလႂ်ယူႇ။ ဢမ်ႇၼၼ် သူၸဝ်ႈပႆႇၸၢင်ႈဢဝ်ဢွၵ်ႇမႃးတီႈဢႅပ်ႇဢၼ်သူပိၵ်ႉဝႆႉၼၼ်ႉၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈၶႂ်ႈႁူႉဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈၽတ်းႁေႃးဢၢၼ်ႇလိၵ်ႈပိုၼ်ၶၢဝ်ႇသူၸဝ်ႈၼႆႉ ပေႃးႁဝ်းမႃးတူၺ်းၼႂ်းလိၵ်ႈပိုၼ်ၶၢဝ်ႇၼႆႉတႄႉ ပဵၼ်ဢၼ်ၶႅမ်ႉလႅပ်ႈလၢႆလၢႆၶႃႈ၊ ပဵၼ်ဢၼ်ၶႅမ်ႉလႅပ်ႈလၢႆလၢႆ လီယုၵ်ႉယွင်ႈၶဝ်။ ၵူၺ်းၵႃႈ ပေႃးႁဝ်းမႃးတူၺ်းၶိုၼ်းတၢင်းႁဵတ်း ပေႃးၼႆၸိုင် မၼ်းၸၼ်ႉတႅမ်ႇလႄႈ ဢမ်ႇမီးၼမ်ႉမီးတူဝ်သေဢၼ်သေလွင်ႈ။ ဢၼ်ၼႆႉ သူၸဝ်ႈၵေႃႈ တေပွင်ႇၸႂ်ယူႇၶႃႈၼေႃႈ။ ၵွပ်ႈပိူဝ်ႈၶႃႈၸၢႆးဝၼ်းသမ်ႉ ပဵၼ်ၵူၼ်းလၢတ်ႈသိုဝ်ႈပႅတ်ႈဢိတ်းၼိုင်ႈ။ သင်ဝႃႈ ၵႂၢမ်းသိုဝ်ႈဢမ်ႇလီႁူၼႆၶႃႈၼႃႇၼေႃႈ။ ၵူၺ်းၵႃႈ ၵႂၢမ်းၵူတ်ႉၵႂၢမ်းငေႃး ဢၼ်တီႈဢမ်ႇၸႂ်ႈၼၼ်ႉ ၶႃႈသမ်ႉပေႃးမေႃလၢတ်ႈၸိူင်ႉၼၼ်ၶႃႈၼႆ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈ။ ဢၼ်ၼႆႉၵေႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း တေလႆႈၵုမ်းၵမ်ဢွၼ်ႁူဝ်ၸတ်းၵၢၼ်ၼႃႈၵၢၼ် လႄႈ တေလႆႈၶဝ်ႈပႃးဢွၼ်ႁူဝ်ပွင်သၢင်ႈ ၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇယူႇယဝ်ႉ။ ၶေႃႈထီႉႁႃႈ ၸိူဝ်းႁွင်ႈၵၢၼ်တပ်ႉ ဢၼ်တိူဝ်းလိူဝ် ၶတ်းၸႂ်ၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းသေ မေႃၶတ်းၸႂ် တၢင်ႇလၢႆးငၢၼ်းၼႃႈၵၢၼ်ၶိုၼ်ႈၼႆ ႁႂ်ႈၸၢင်ႈမၢႆတွင်း ယွင်ႈယေႃးဢဝ်ၵုင်ႇမုၼ် လွင်ႈၶတ်းၸႂ်ၼႃႈၵၢၼ်ၵႂႃႇလႆႈၼၼ်ႉ တေလႆႈတၢင်ႇသၢႆမၢႆလၢႆးငၢၼ်းၶိုၼ်ႈ ၵဵဝ်ႇၶွင်ႈ ၸၼ်ႉၵၢၼ်ၽႂ်မၼ်းၵႂႃႇသေ မဝ်ႇၵႂႃႇ ၸိူဝ်းႁွင်ႈၵၢၼ်တပ်ႉ ဢၼ်တေႁိမ်ၶၢဝ်းယၢမ်း ပွင်ပဵၼ်လႆႈယူႇသေ ဢမ်ႇမေႃၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢမ်ႇမေႃတၢင်ႇလၢႆးငၢၼ်းၼႃႈၵၢၼ်ၶိုၼ်ႈၼၼ်ႉၵေႃႈ ႁႂ်ႈၸၢင်ႈမၢႆတွင်း ဢဝ်လိူင်ႈၵၢၼ်ပၼ်တၢင်းၽိတ်းၵႂႃႇလႆႈၼၼ်ႉ တေလႆႈတၢင်ႇသၢႆမၢႆလၢႆးငၢၼ်းၶိုၼ်ႈ ၵဵဝ်ႇၶွင်ႈ ၸၼ်ႉၵၢၼ်ၽႂ်မၼ်း ၸၼ်ႉၵၢၼ်ၽႂ်မၼ်းၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇမီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ်ၵေႃႇမသျိၼ်ႇ ထိင်းသိမ်းလၵ်းမၢႆ လႄႈ ထတ်းသၢင်ၼႃႈၵၢၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ၽိုၼ်မိူၼ် ၼိုင်ႈ ပိုၼ်ၽၢဝ်ႇထိုင် ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး။ သွင် ႁွင်ႈလုမ်း ပေႃးႁဝ်းၶႃႈမႃးဢၢၼ်ႇတူၺ်းဢၼ်ၼႆႉပေႃးၼႆ မၼ်းၵေႃႈ လီထွမ်ႇတႄႉတႄႉၶႃႈ။ လိၵ်ႈပိုၼ်ၶၢဝ်ႇဢၼ်ၼႆႉၶႃႈၼႃႈ လီထွမ်ႇတႄႉတႄႉၶႃႈ။ ၵူၺ်းၵႃႈ လီထွမ်ႇၸိူင်ႉႁိုဝ်လႃႇ ပေႃးဝႃႈၼႆ မၼ်းဢမ်ႇမီးၼမ်ႉမီးတူဝ် ပဵၼ်ၽိုၼ်လိၵ်ႈဢၼ် ယၢမ်ႈလူင်းလၢႆးမိုဝ်းၵိုတ်းတိုၵ်းၵၼ်ၸိူဝ်းၼၼ်ႉၵေႃႈ ဢမ်ႇပိူင်ႈၵၼ်တင်းလိၵ်ႈပိုၼ်ၶၢဝ်ႇ ဢၼ် SSPP Info ၶဝ်တႅမ်ႈတၢင်ႇၼႆၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈသိုဝ်ႈယူဝ်း လွင်ႈႁဵတ်းသၢင်ႈ လွင်ႈၼင်ႇႁိုဝ်ၵူၼ်းမိူင်းတေယုမ်ႇယမ် ၼင်ႇႁိုဝ်ၵူၼ်းမိူင်းတေၸမ်ၸႂ် မိုတ်ႈၵိုဝ်းတပ်ႉသိုၵ်းႁဝ်းၶႃႈၼၼ်ႉလႄႈ သူၸဝ်ႈၶတ်းၸႂ်ပႆႇပဵင်းပေႃးၶႃႈ။ ၵႂၢမ်းလၢတ်ႈၼၼ်ႉ သူၸဝ်ႈလၢတ်ႈဢဝ်လီသႂ်ႇတူဝ် ၵူၺ်းၵႃႈ ပေႃးမႃးတူၺ်းတၢင်းႁဵတ်း သမ်ႉဢဝ်တၢင်းၵႅၵ်ႉၼၼ်ႉ ပၼ်ပိူၼ်ႈသေ လႆႈႁဵတ်းၵႂႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈတူဝ်ထူပ်းႁႃႉၼႆ ၵွပ်ႈပိူဝ်ႈဝႃႈ ၵဝ်ၶႃႈၽၢတ်ႇဝၢၼ်ႈယၢၼ်မိူင်းဝၢၼ်ႈတႄႇမိူဝ်ႈလဵၵ်ႉ ၵေႃႉဢၼ်ယူႇဝႆႉတၢင်းလင်ၵဝ်ၶႃႈ ၵေႃႉဢၼ်ယူႇဝႆႉၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ ၶဝ်ႁူႉလီသေပိူၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈ ၶႃႈႁဝ်းၶႂ်ႈပဵၼ်ၵူၼ်းဢၼ်ပဵၼ်ၽႃႇၵၢင်ဝၢင်းၶိုင်ႈသေ ၽၢႆႇတပ်ႉသိုၵ်းၵေႃႈ ယႃႇႁႂ်ႈတုမ်ႉတိူဝ်ႉႁႅင်း၊ ၽၢႆႇၵူၼ်းမိူင်းၵေႃႈ ယႃႇႁႂ်ႈၼႃႁႅင်းၼႆၼၼ်ႉ ယွၼ်းတုၵ်းယွၼ်းမႃးတႃႇသေႇ။ ၵူၺ်းၵႃႈ လွင်ႈဢၼ်ႁဝ်းၶႃႈတုၵ်းယွၼ်းၼၼ်ႉ သူၸဝ်ႈဝူၼ်ႉဝႃႈ ပဵၼ်ၵူၼ်းယႃႉသိူဝ်ႈ ပဵၼ်ၵူၼ်းယႃႉၶိူဝ်း ပဵၼ်ၵူၼ်းဢမ်ႇမီးပၢႆးပိင်ႇၺႃႇဢွၵ်းဢေႃ ပၢႆႈပႅတ်ႈဝၢၼ်ႈ ပၢႆႈပႅတ်ႈမိူင်း ၸိူင်ႉၼႆၵႂႃႇသေ သေၼႄဝႃႈ ပဵၼ်ၵူၼ်းပႅတ်ႈလၢႆၵေႃႉၼိုင်ႈၵူၺ်းၼႆ ဢမ်ႇမီးၶေႃႈတွပ်ႇ ဢမ်ႇမီးၶေႃႈမူၼ်ႉမႄးပၼ်ၵူၼ်းမိူင်းလႄႈ ၶႃႈႁဝ်းၸၢႆးဝၼ်းၵေႃႈ တိုၼ်းတေလႆႈၶတ်းၸႂ် သႂ်ႇႁႅင်းသေ တႃႇတေႁႂ်ႈၵူၼ်းမိူင်းႁဝ်းၶႃႈ ပေႃးလႆႈၵတ်းယဵၼ်ၵႂႃႇၼၼ်ႉ ပေႃးဝႃႈၵူႈၸုမ်းၸုမ်း တိုၵ်ႉဢွၼ်ႁူဝ်ထူဝ်းၼႃႈ ႁဵတ်းတၢမ်မုၵ်ႉၸုမ်းၽႂ်ၸုမ်းၸုမ်းမၼ်းယူႇ ပေႃးၼႆၸိုင် တႃႇဝႃႈၵူၼ်းတၢင်ႇၸၢဝ်းၶိူဝ်း ပိူၼ်ႈတေဢူၼ်ႈဢွၼ်ႇလႄႈ ၵူမ်ႈႁူဝ်ပၼ်ႁဝ်းၶႃႈၼၼ်ႉ ဢမ်ႇမီးဝၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းတင်းတင်းတီႈႁဝ်းၶႃႈ ပဵၼ်ၸၢဝ်းၶိူဝ်းယႂ်ႇ ႁဝ်းသမ်ႉလႆႈၵူမ်ႈႁူဝ်ပၼ်ၸၢဝ်းၶိူဝ်းဢွၼ်ႇ ပိူၼ်ႈၸႂ်ႉၵိၼ်လဵၼ်ႈယူႇၼႆႉ ဢမ်ႇလီဢၢႆၽႃႉၵေႃႈ လီဢၢႆလိၼ်ၽွင်ႈၶႃႈလႄႈ ၸဝ်ႈႁဝ်းၶဝ်။ ပေႃးႁဝ်းၶႃႈမႃးဝႃႈၸိူင်ႉၼႆ သမ်ႉတေဝႃႈ ထၢင်ႇလဵၵ်ႉႁဝ်းၼႃႇႁႃႉၼႆ ဢမ်ႇလႆႈထၢင်ႇလဵၵ်ႉၶႃႈ။ ၵူၺ်းၵႃႈ လွင်ႈဢၼ်ႁဝ်းလႆႈႁၼ်တႂ်ႈတႃမႃးၼၼ်ႉတႄႉ ၵႃးပေႃးတႅတ်ႉၵေႃႈ ၵွင်ႈပေႃးၸေႈမိုဝ်း ပိူၼ်ႈႁေႃႈလူင်းႁူးလဝ်ၵေႃႈ ၵွင်ႈၼၼ်ႉၵႂႃႇပႅတ်ႈၵႃႈလႂ်ၶႃႈ။ မိူဝ်ႈပၢၵ်ႇၵွင်ႈမၼ်းတၼ် သမ်ႉတေပႃးလွၵ်ႇၵူၼ်းမိူင်းႁဵတ်းသင်မၼ်းၶႃႈလႃႇၼႆ ဢၼ်ၼႆႉသူၸဝ်ႈၵေႃႈလီဝူၼ်ႉၶႃႈဢေႃႈ။ မၼ်းမီးတွၼ်ႈသွၼ်မႃးတႃႇသေႇ ၵူၺ်းၵႃႈတွၼ်ႈသွၼ်ၼၼ်ႉ သူဢမ်ႇဢဝ်မႃးၸႂ်ႉ သူဢမ်ႇဢဝ်မႃးႁဵတ်းပဵၼ်ပၵ်းပိူင် ၼႂ်းမူႇၸုမ်းပိူင်ဢၼ်တီႈႁဝ်းၶႃႈလႆႈႁဵတ်းလႆႈသၢင်ႈ ၸႃႉၵႂႃႇၸိူဝ်းၼၼ်ႉလႄႈ ၸင်ႇလႆႈဝႃႈ ၵၢၼ်ဢုပ်ႉပိူင်ႇၽွင်းငမ်း ၼႂ်းမုၵ်ႉၸုမ်း SSPP ၼၼ်ႉ ဢမ်ႇမီးၶေႃႈလႂ်လီသေၶေႃႈ။ ဢၼ်ပိုၼ်ၽၢဝ်ႇမႃးၼႆႉတႄႉ လီထွမ်ႇတႄႉတႄႉ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႂ်းပိုၼ်ႉတီႈၼၼ်ႉ ပဵၼ်ဢၼ်ပႅတ်ႈလၢႆၵူႈၼႃႈတီႈၶႃႈဢေႃႈ။ တွင်ႈသူၸဝ်ႈႁူႉၶႃႈၼႄႇ။ ၶေႃႈပိုၼ်ၽၢဝ်ႇ ၵမ်ႈၽွင်ႈသမ်ႉဝႃႈ ၸဝ်ႈပၢင်ၾႃႉ ဢမ်ႇၸၢင်ႈဢွၵ်ႇႁိူၼ်းဢိူဝ်ႈ၊ မၼ်းဢမ်ႇၸၢင်ႈဢွၵ်ႇၶႃႈ။ သင်ဝႃႈမၼ်းၸဝ်ႈဢွၵ်ႇမႃးလႆႈၵေႃႈ ၼႂ်းမိူင်းၵမ်ႇၽႃႇၼႆႉ တေဢမ်ႇမီးၽႂ်တၢႆလႆႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈလႆႈႁၼ် တူဝ်တူင်ႉဢၼ်တီႈဢမ်ႇမီးၸီးဝိတ်းၸီးဝႃး ႁိုဝ် ဢမ်ႇမီးမိူၼ်ၸိူင်ႉၼင်ႇတူဝ်တူၼ်းတီႈတႄႉ မိူၼ်ၸိူင်ႉၼင်ႇၽီၶႄႇၶဝ်ႁဵတ်းဢွၵ်ႇ ၼႂ်းၸိူင်းသင်သင်ၸိူဝ်းၼၼ်ႉၼႆ သူၸဝ်ႈႁၼ်ထိုင်ဝႃႈ ၸဝ်ႈပၢင်ၾႃႉၼႆႉ တိုၵ်ႉယူႇလီပီးသၢၼ်းယူႇၶႃႈႁႃႉ။ ဢၼ်ၼႆႉၶႃႈဢေႃႈ။ ၵူၺ်းၵႃႈဝႃႈ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇ လုၵ်ႈၸၢႆးၸဝ်ႈႁဝ်းလၢႆလၢႆၸဝ်ႈၼႆၶႃႈၼေႃႈ။ လုၵ်ႈၸၢႆးၸဝ်ႈႁဝ်းၶႃႈလၢႆလၢႆၸဝ်ႈ လုၵ်ႈၸၢႆးၸဝ်ႈႁဝ်းၶႃႈလၢႆလၢႆၵေႃႉ ဢၼ်တီႈလႆႈႁဵတ်းၵၢၼ်ယူႇၼႂ်းမုၵ်ႉၸုမ်းသူၸဝ်ႈ ဢၼ်လႆႈႁဵတ်းၵၢၼ်ယူႇၼႂ်းၼႃႈၵၢၼ် တီႈဢၼ်သူၸဝ်ႈဢုပ်ႉပိူင်ႇၸိူဝ်းၼၼ်ႉ မီးၽွၼ်းလီႁႃႉ ဢမ်ႇမီးၽွၼ်းလီႁႃႉၼႆ သူၸဝ်ႈတိုၼ်းတေႁူႉလီသေပိူၼ်ႈ။ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ်ႇလႄႈ ပႂ်ႉဢၢၼ်ႇၶၢဝ်ႇပၼ်ၽူႈသူင်ႇၶၢဝ်ႇႁဝ်းၶဝ်ၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ၶႃႈႁဝ်းလႆႈသႄႉၼႄး။ သင်ဝႃႈသူၸဝ်ႈမီးလွင်ႈမူၼ်ႉမႄး ပေႃးၼႆၸိုင် ၽူႈသူင်ႇၶၢဝ်ႇႁဝ်းၶႃႈၵေႃႈ တိုၼ်းတေဢမ်ႇၶႂ်ႈဝႃႈႁင်းသူ။ ၽူႈသူင်ႇၶၢဝ်ႇႁဝ်းၶႃႈၵေႃႈ တိုၼ်းတေဢမ်ႇၶႂ်ႈဝႃႈႁင်းသူ ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ ၽႃႇၶႂ်ႈဝူၼ်ႉ ၽႃႇၶႂ်ႈၸဵၼ်းၸႃး ၽႃႇၶႂ်ႈဝူၼ်ႉတူၺ်းၵူၺ်းၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈၶႂ်ႈသႄႉလႄႈလၢတ်ႈ ဢမ်ႇၸႂ်ႈၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ပိူင်ပဵၼ်မၼ်းပဵၼ်မႃးယဝ်ႉ။ ၸွႆႈပလွင်ႇ ယွင်ႈၵဝ်ႈၵၢင်ႉ တွႆႇၸွမ်းၶၢင် ႁွင်ႉဝႃႉၶၢမ်ႈၶူင်း ဢဝ်ပွတ်းႁွင်ႇ ပွင်ႇႁွတ်ႈပွတ်း ပွင်ႇပွတ်းၸၢၼ်း ႁဵတ်းတီႈယူႇတႆးၵႅပ်ႈ။ မိူင်းတႆးႁဝ်း ပိူၼ်ႈႁွင်ႉပဝ်ႇ ပဵၼ်မိူင်းပိူၼ်ႈ။ သိုၵ်းပီႈၶူဝ်းၶဵဝ် SSA လၢတ်ႈတၢင်းႁဵတ်းသၢင်ႈ ဢွင်ႇမၢၼ်ယဝ်ႉဝႃႈ။ ပၢင်ၵုမ်ၼႆႉ ၸဝ်ႈပၢင်ႇၾႃႉ တူၺ်းၶႅပ်းႁၢင်ႈတႄႉ ဢမ်ႇၶၢင်ႈႁူမ်ႈပႃး ဢမ်ႇၶဝ်ႈႁူမ်ႈပႃးၼႆၶႃႈၼေႃႈ။ တေႁိုဝ်ၶဝ်ႈႁူမ်ႈပႃးၶႃႈလႃႇ။ ၵူၼ်းတၢႆၼႆႉ မၼ်းလုၵ်ႉမႃးလႆႈၶႃႈၼႃႇ၊ ၵူၼ်းတၢႆမၼ်းလုၵ်ႉၶိုၼ်ႈမႃးလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇႁႂ်ႈပီႈၼွင်ႉၶဝ် တိတ်းတၢမ်း တင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းလႄႈ တင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ လႄႈ တင်းၽဵတ်ႉၶၢဝ်ႇ လုင်းၸၢႆးဝၼ်းလႄႈ ၼွင်ႉမူၼ်းသိူဝ်း တေလႆႈႁူႉၶၢဝ်ႇ တေလႆႈႁူႉငဝ်း။ သင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သျႄး၊ ဢမ်ႇမီးၽွၼ်းလီၼႆၵေႃႈ ပၼ်တၢင်းႁၼ်ထိုင်မႃး။ သင်ဝႃႈပဵၼ်ၵူၼ်းယႃႉ ၼႂ်းၵႄႈၵၢင်တပ်ႉသိုၵ်းႁဝ်းၶႃႈလႄႈ ဢမ်ႇလႆႈၽွမ်ႉႁူမ်ႈၵၼ် ပေႃးၼႆၸိုင် ဢၼ်ၼၼ်ႉၵေႃႈ ၶႅၼ်းလီလႆႈပၼ်တၢင်းႁၼ်ထိုင်ၶႃႈမႃး ယႂ်ႇယႂ်ႇၼမ်ၼမ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ၶ ၵုမ်းၵူႈၸုမ်းၸုမ်းၼႆႉ ၶႂ်ႈလႆႈလွင်ႈၽွမ်ႉႁူမ်ႈၵၼ်ၵူၺ်း ဢမ်ႇၶႂ်ႈလႆႈလွင်ႈတႅၵ်ႇယၢႆႈၼႆ ဢၼ်ၼႆႉႁဝ်းၶႃႈလၢတ်ႈဢွၵ်ႇမႃး တဵမ်ပၢၵ်ႇတဵမ်ၵမ်းၶႃႈလူး။ ႁဝ်း